လႆႈမႃးတူၺ်း ၶူဝ်းၵဝ်ႇၵႄႇၵႅပ်ႈပၢၼ်ၼႆၶႃႈ။ ၽႂ်မီးႁႅင်းၵေႃႈ ယွင်ႈတူၺ်းၼႆၶႃႈ၊ ယွင်ႈတူၺ်းလႆႈၼႆၶႃႈ။ 怎么那么厉害？ မႃးၸွမ်းၶႃႈ လႆႈပၼ်ငိုၼ်းၼႆ သိုဝ်ႉတူၺ်းၼႆၶႃႈဢေႃႈ။ ပဵၼ်ၼႂ်းၵျွင်းၸပၢၼ်ႇၼႆႉ။ မႃး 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 ယူႇတူၺ်းႁိမ်းၼႆႉ ပႃႇပီႇ။ မႃးပေႃႈ မႃးလူး ႁဝ်းပၼ်သူတူၺ်း ဝီႇတီႇဢူဝ်ႇ။ တူၺ်းလႄႈၼႆႉ ပီႈၼွင်ႉၽႂ် ပီႈၼွင်ႉမၼ်း။ ဢေႃႈ တေလႆႈသိုဝ်ႉမၢႆတိုတ်းမၼ်းၼႆၶႃႈၼေႃႈ။ ဢေႃႈ ပေႃးဢမ်ႇမီးမၢႆတိုတ်း ၶိုၼ်ႈလႆႈၶႃႈၼေႃႈ။ ၸွင်ႇမႆႈၶႃႈ ၵႃႈၼႆႉ။ မႆႈ မႆႈၶႃႈ ပေႃးလႆႈပႃး ၼႆၶႃႈ ၼႆႉ လူမ်းၽတ်ႉ။ ဢေႃႈ ဢေႃႈ ၽတ်ႉလူမ်း ၽတ်ႉလူမ်း။ ၼႆႉပဵၼ်တီႈပၼ်ၶၢႆ တီႈမၢႆတွင်း မႃးၸွမ်းၶႃႈ ပီႈၼွင်ႉၶဝ်။ ၼႆႉပဵၼ်ၶူဝ်းၵဝ်ႇၵႄႇ ဢေႃႈ မႆႉပူၵ်ႇ မႆႉပၢၵ်ႇ ၸိူဝ်းၼႆႉၶႃႈ။ ဢၼ်ၼႆႉပဵၼ် တူႈလူႇ မႆႉပူၵ်ႇမိူင်းပိူၼ်ႈၼႆႉ ပိူၼ်ႈမေႃႁႃငိုၼ်းၶႃႈၼေႃႈ။ တူၺ်းၶႃႈလႄႈ တူၺ်းၶႃႈလႄႈ မႆႉပူၵ်ႇမိူင်းပိူၼ်ႈ။ ပိူၼ်ႈဢဝ်ႁဵတ်းၼႆၶႃႈ ၶူဝ်းၵဝ်ႇၵႄႇ သဝ်ၵေႃႈပဵၼ်သဝ်ၵူႈပွၵ်ႈၼႆၶႃႈ သဝ်ၵဝ်ႇၵႄႇၵူႈပွၵ်ႈၼႆၶႃႈ။ ဢေႃႈ တေလႆႈၶိုၼ်ႈၵႂႃႇတၢင်းၼႆႉႁေၼႆၶႃႈ။ တေလႆႈဢွၼ်ၵၼ်ထွတ်ႇၶႅပ်းတိၼ် ၵႃႈၼႆႉၼႆၶႃႈဢေႃႈ။ ပႆႇၵူဝ်ၶႅပ်းတိၼ်ၼေႃႈ ႁၢႆၼႆႉ။